ၶၢဝ်ႇမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်သႅပ်ႇထႅမ်ႇပႃႇ 23 ဝၼ်းသုၵ်း ၶၢဝ်းၵၢင်ဝၼ်းမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇဢၼ်ပဵၼ် မၢၵ်ႇလူင်ၶဝ်ၼင်ႇၵၼ်ပိုတ်းယိုဝ်းမႃး ၶိုၼ်းတိူဝ်ႉၺႃးတပ်ႉၶွင်ႇသီႇသိုၵ်းမၢၼ်ႈ ဢၼ်ပၵ်းဝႆႉတီႈမိူင်းပၢႆး။ PDF သူၺ်ႇၺွင်ႇ ႁဵတ်းဢွၵ်ႇလႆႈၵွင်ႈသၼႆႇပႃႇ ဢၼ်ၸႂ်ႉမၢၵ်ႇၵွင်ႈၵႃႇပႅင်ႇ။ ပွႆးၽြႃးၽွင်ႇတေႃႇဢူး ၼွင်ႁၢႆးယႃႈ ဢမ်ႇပဵၼ်ၸတ်းႁဵတ်း ယွၼ်ႉတၢင်းပဵၼ်ၶူဝ်ႇဝိတ်ႉ။ ၶၢဝ်ႇၼႂ်းမိူင်းတႆးလႄႈ ၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ မိူဝ်ႈသႅပ်ႇထႅမ်ႇပႃႇ 22 ဝၼ်း တပ်ႉၽွမ်ႉႁူမ်ႈဢူၺ်းလီ 11 ၸုမ်းလႄႈ တပ်ႉၶွင်ႇသီႇသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆ PDF မိူင်းပၢႆး ပိုၼ်ၽၢဝ်ႇဝႆႉၼင်ႇၼၼ်။ ယွၼ်ႉၵွင်ႈသၼႆႇပႃႇ ၽၢႆႇတပ်ႉၽွမ်ႉႁူမ်ႈယိုဝ်း ၶွင်ႇသီႇသိုၵ်းမၢၼ်ႈ တၢႆသၢမ်ၵေႃႉ။ တပ်ႉၵွင်ႈလူင်လွႆၵေႃႇ မၢၵ်ႇလူင်ယိုဝ်းၸွႆႈမႃး ၶိုၼ်းတိူဝ်ႉၺႃးတပ်ႉၶွင်ႇသီႇသိုၵ်းမၢၼ်ႈၶဝ် ဢၼ်ပၵ်းတီႈလွႆသႅတ်ႉတေႃႇယႃႇ လူႉတၢႆတင်းၼမ်ၼႆ ပႃးဝႆႉၼႂ်းၶေႃႈပိုၼ်ၽၢဝ်ႇ။ ယၢမ်းလဵဝ် ၵၢၼ်သိုၵ်းၶဵင်ႈၶႅင်တေႃႇၵၼ်ဝႆႉ ယူႇတီႈၵူၼ်းမိူင်းပိုၼ်ႉတီႈ ယႃႇလတ်းၶၢမ်ႈၵႂႃႇမႃး ၼႂ်းဝဵင်းမိူင်းပၢႆးၼႆ ပၼ်ၶေႃႈၽၢင်ႉဝႆႉၼင်ႇၼၼ်။ ၵွင်ႈသၼႆႇပႃႇ ဢၼ်ၸႂ်ႉမၢၵ်ႇၵွင်ႈၵႃႇပႅင်ႇ ဢၼ်တပ်ႉၵႅတ်ႇၶႄၵူၼ်းမိူင်း ဝဵင်းသူၺ်ႇၺွင်ႇ SNC PDF ၸႄႈဝဵင်းတူၼ်ႈတီး ႁဵတ်းဢွၵ်ႇၼၼ်ႉ ပိုၼ်ၽၢဝ်ႇၼႄဝႆႉပႃးႁၢင်ႈငဝ်း မိူဝ်ႈသႅပ်ႇထႅမ်ႇပႃႇ 22 ဝၼ်း ၶၢဝ်းၵၢင်ၶမ်ႈ။ သၼႆႇပႃႇဢၼ်ႁဵတ်းဢွၵ်ႇမႃးၼၼ်ႉ တေဢဝ်သူင်ႇပၼ်ၸုမ်းၵႅတ်ႇၶႄ ၸိူဝ်းၶဝ်ႈပၢင်တိုၵ်းၼႃႈသိုၵ်းဝႆႉဝႃႈၼႆ။ ယူႇတီႈၵူၼ်းမိူင်းၵေႃႈ ပိူဝ်ႈတႃႇတိုၵ်းတေႃးၽဵဝ်ႈမူၺ်ႉ ၸဝ်ႈဢႃႇၼႃႇသိုၵ်း တူၵ်းသုမ်းလူႉၵွႆ၊ ယူႇတီႈၸဵင်ႇၸွႆႈလႆႈၵႃႈႁိုဝ်ၵေႃႈ ၶဝ်ႈႁူမ်ႈယိုၼ်ႈလူႇပၼ်သေၵမ်းၼႆ PDF သူၺ်ႇၺွင်ႇ မီးၶေႃႈမႅတ်ႉတႃႇ ယိုၼ်ႈယွၼ်းဝႆႉၼင်ႇၼၼ်။ ပွႆးၽြႃးၽွင်ႇတေႃႇဢူး ၼွင်ႁၢႆးယႃႈ ဢၼ်ၸတ်းႁဵတ်းၼႂ်းၶၢဝ်းဢွၵ်ႇဝႃႇ မိူဝ်ႈပီ 2020 2021 ၼၼ်ႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉသေ ဢမ်ႇပဵၼ်ၸတ်းႁဵတ်းမႃး။ ပီၼႆႉၵေႃႈ ယွၼ်ႉတၢင်းပဵၼ်သိုပ်ႇလၢမ်းၽႄႈထႅင်ႈလႄႈ ဢမ်ႇပဵၼ်ႁဵတ်းယဝ်ႉဝႃႈၼႆ။ ပွႆးၽြႃးပဵၼ်ႁဵတ်းမႃး မိူဝ်ႈပီ 2019 ၵမ်းလိုၼ်းသုတ်း ႁုၼ်ႇႁၢင်ႈၽြႃးသီႇတူၼ် လႆႈၽိတ်ႈပၢင်းတၢဝ်ႇဝႆႈသႃ ၽႅဝ်ၵႂႃႇ 21 တီႈ ၼႂ်းထုင်ႉၼွင်ႁၢႆးယႃႈ သႅပ်ႇထႅမ်ႇပႃႇ 29 တေႃႇ ဢွၵ်ႇထူဝ်ႇပႃႇ 16 ဝၼ်း။ ၽူႈၶဝ်ႈၸုမ်းလူင်ပွင်ၸိုင်ႈ NUG လႄႈ ႁူဝ်ပဝ်ႈၵေႃႇမတီႇၽူႈတႅၼ်းၽွင်းမိူင်းႁူမ်ႈတုမ် CRPH ၶဝ် ႁူပ်ႉထူပ်းတင်း ၽူႈၵိူဝ်းၵုမ်ႁွင်ႈၵၢၼ်ၽၢႆႇၼွၵ်ႈမိူင်းဢမေႇရိၵၢၼ်ႇ မီႇသတႃႇ တိၵ်ႉ ၶျေႃးရႅတ်ႉ တီႈမိူင်းဢမေႇရိၵၢၼ်ႇ ဝဵင်းၼိဝ်းယွၵ်ႉ မိူဝ်ႈသႅပ်ႇထႅမ်ႇပႃႇ 21 ဝၼ်း။ တီႈပၢင်ႁူပ်ႉထူပ်းၼၼ်ႉ ဢုပ်ႇၵုမ်ၵၼ် ပိူဝ်ႈတႃႇမိူင်းဢမေႇရိၵၢၼ်ႇ တေၸၢင်ႈႁူမ်ႈႁွမ်းၸွႆႈထႅမ် လွင်ႈပိူင်ပဵၼ်ၼႂ်းမိူင်းမၢၼ်ႈဝႃႈၼႆ။ ပၢင်ႁူပ်ႉထူပ်းၼၼ်ႉ ႁူဝ်ပဝ်ႈ CRPH ဢူးဢွင်ႇၵျီႇၺုၼ်ႉ၊ ၽွင်းလူင်ၽၢႆႇသုၼ်ႇလႆႈၵူၼ်း NUG ဢူးဢွင်ႇမဵဝ်းမိၼ်း၊ ၽွင်းလူင်ၽၢႆႇၵပ်းသိုပ်ႇၶေႃႈမုၼ်းလႄႈပၢႆးၸၢင်ႈ ဢူးထိၼ်ႇလိၼ်းဢွင်ႇ၊ ၽွင်းလူင်ၽၢႆႇၼွၵ်ႈမိူင်း ဢူးမူဝ်းၸေႃႇဢူး၊ ၽူႈၵိူဝ်းၵုမ်ၽွင်းလူင်ၽၢႆႇသုၼ်ႇလႆႈၵူၼ်း ဢူးဢွင်ႇၸေႃႇမူဝ်း ၶဝ်ၶဝ်ႈပႃး လႆႈႁူႉၼင်ႇၼၼ်။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင်ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ၊ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ၊ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။